မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးႁဝ်းၶႃႈ ၼႆႉၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆး ၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 24 လိူၼ်ထူၼ်ႈ 3 2020 ၶႃႈ ၼေႃႈၶႃႈ။ ဝၼ်းမိူဝ်ႈၼႆႉၼႆႉၵေႃႈ တေမႃးဢုပ်ႇမႃးလၢတ်ႈၼေႃႈ လွင်ႈယေႃးၵႃႇၶႄႇၼေႃႈ ယေႃးၵႃႇၶႄႇၵေႃႈ ၵူၼ်းထႆးႁဝ်းႁွင်ႉဝႃႈ ဝႆႇရတ်ႉၶူဝ်ႇရူဝ်ႇၼႃႇ ၶူဝ်ႇဝိတ်ႉ ၼႆႉၼေႃႈ။ ဝၼ်းမိူဝ်ႈၼႆႉၼႆႉ သထႃႇၼၵၢၼ်မၼ်းပဵၼ်ဝႆႉၸိူင်ႉႁိုဝ်ၼႆႉၼေႃႈ။ မိူဝ်ႈၼႆႉၵေႃႈ မီးၵူၼ်းၸပ်းယေႃးၵႃႇတၢင်းပဵၼ်ၶူဝ်ႇဝိတ်ႉၼႆႉၼေႃႈ တင်းမူတ်း 106 ၵေႃႉၼႆႉၼေႃႈ။ ယဝ်ႉၵေႃႈ ယွတ်ႈလူမ်းမၼ်းမူတ်း 827 ၵေႃႉယဝ်ႉၼႆႉၼေႃႈ။ ၵူၼ်းဢၼ်တီႈယူတ်းယႃႁၢႆယဝ်ႉ ပွၵ်ႈမိူဝ်းၶိုၼ်းႁိူၼ်းၵေႃႈ 57 ၵေႃႉၼႆႉၼေႃႈ။ ၵူၼ်းဢၼ်တီႈလူႉတၢႆၵႂႃႇတင်းမူတ်း သီႇၵေႃႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်ဢၼ်လီၵူဝ်ဝႆႉမိူၼ်ၵၼ်ၼႆႉၼေႃႈ။ ၵွပ်ႈဝႃႈ မီးၵူၼ်းၸပ်းယေႃးၵႃႇတၢင်းပဵၼ်ဢၼ်ၼႆႉ တင်းမူတ်းမီးယူႇ 827 ၵေႃႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၾၢင်ႉသတိပီႈၼွင်ႉတႆးႁဝ်းၶႃႈၼႆႉၼေႃႈ။ သင်ဝႃႈ တေၵႂႃႇတၢင်းလႂ်မႃးတၢင်းလႂ်ၼႆႉၵေႃႈ သႂ်ႇၽႃႈပိတ်းပၢၵ်ႇပိတ်းၸမုၵ်ႉ ယဝ်ႉၵေႃႈ ၵႆႉလၢင်ႉမိုဝ်းပၼ်ဝႆႉဝႆႉၼႆႉၼေႃႈ ႁဝ်းၶႃႈ တေလွတ်ႈၽေး ဝႆႇရတ်ႉၶူဝ်ႇရူဝ်ႇၼႃႇ ၶူဝ်ႇဝိတ်ႉၼႆႉလႆႈၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ မႃးထွမ်ႇတူၺ်းၼႆႉၼေႃႈ မေႃယႃႁဝ်း တီႈၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တေမႃးလၢတ်ႈၼႄၼႆႉဝႃႈ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၵေႃႈ ႁဝ်းယၢမ်းမိူဝ်ႈလဵဝ် မီးၵူၼ်းၸပ်းယေႃးၵႃႇတၢင်းပဵၼ်ၶူဝ်ႇဝိတ်ႉ ယဝ်ႉမိူၼ်ၵၼ်ၼႆႉၼေႃႈ။ ဢေႃႈၶႃႈ ၶူဝ်ႇရူဝ်ႇၼႃႇဝၢႆးရတ်ႉၼၼ်ႉ တီႈၼႂ်းမိူင်းႁူမ်ႈတုမ်ႁဝ်း ၼႂ်းမိူင်းမျၢၼ်ႇမႃႇလႄႈ မီးၵူၼ်းၸပ်းတိတ်းတူၺ်း သွင်ၵေႃႉယဝ်ႉၼႆၶႃႈဢေႃႈ။ ယွၼ်ႉၼၼ် ပီႈၼွင်ႉၵူၼ်းမိူင်းႁဝ်းၶဝ်တင်းသဵင်ႈ မီးပုၼ်ႈၽွၼ်း ၵူႈၵေႃႉ တႃႇတေၵႅတ်ႇၶႄႁႄႉၵင်ႈ တၢင်းပဵၼ်ၼႆႉ ႁင်းၽႂ်ႁင်းမၼ်းၶႃႈဢေႃႈ။ ယွၼ်ႉပိူဝ်ႈတၢင်းပဵၼ်ၶူဝ်ႇဝိတ်ႉ 19 ၼႆႉ ဢမ်ႇပႆႇမီးယႃႈယႃ တွၼ်ႈတႃႇတေယူတ်းယႃလႄႈ လူဝ်ႇဢွၼ်ၵၼ် ၽွမ်ႉၵၼ်ၵႅတ်ႇၶႄဝႆႉ ႁင်းၽႂ်ႁင်းမၼ်းၶႃႈဢေႃႈ။ ယႃႇပေဝႆႉသတိမဝ်မၢင်ၵၼ်သေၵမ်းၶႃႈ။ ပေႃးပဵၼ်လႆႈ ယႃႇဢွၵ်ႇတၢင်းၼွၵ်ႈႁိူၼ်းယေးၶႃႈ။ ပေႃးယိပ်းၶူဝ်းၶွင်သေဢၼ်ဢၼ်ယဝ်ႉၸိုင် ဢဝ်တင်းသပျႃႇသေ သုပ်းပၼ်မိုဝ်း ႁႂ်ႈမူတ်းသႂ်ပၼ်သေၵမ်းၶႃႈ။ ယႃႇပေၵႂႃႇတီႈၵူၼ်းၼမ် ၵူၼ်းၵိုၼ်း ယႃႇပေၵႂႃႇၵွႆးၵႂႃႇလၢမ်းၶႃႈ။ ပေႃးဢွၵ်ႇတၢင်းၼွၵ်ႈႁိူၼ်းၼႆၸိုင် သႂ်ႇဢၼ်ပူၵ်းသူပ်းပူၵ်းပၢၵ်ႇသေၵမ်းၶႃႈ။ ၵိၼ်ပၼ်တၢင်းၵိၼ်တၢင်းယႅမ်ႉ ဢၼ်မီးဢဵၼ်မီးႁႅင်း၊ ၼွၼ်းပၼ်ဢိမ်ႇဢိမ်ႇ၊ ၵိၼ်ပၼ်ၼမ်ႉၼမ်ၼမ် ၼင်ႇႁိုဝ်ႁႅင်းၶၢမ်ႇတူဝ်တေလီၼၼ်ႉၶႃႈဢေႃႈ။ ၵူၼ်းဢၼ်ၵႂႃႇၼွၵ်ႈမိူင်းမႃး မိူင်းၶႄႇမိူင်းထႆးမႃးၸိူဝ်းၼၼ်ႉၵေႃႈ ႁူႉပုၼ်ႈၽွၼ်းတူဝ်ၸဝ်ႈၵဝ်ႇသေ လူဝ်ႇသူင်ႇၶၢဝ်ႇတီႈၽူႈမီးပုၼ်ႈၽွၼ်း လုင်းၵၢင်ႉလုင်းႁဵင်လႄႈ ၽၢႆႇပၢႆးယူႇလီၶဝ်ၶႃႈဢေႃႈ။ ၵူၼ်းဢၼ်ၵႂႃႇၼွၵ်ႈမိူင်းမႃးၼၼ်ႉ လူဝ်ႇယူႇတီႈၼႂ်းႁိူၼ်းႁင်းၶေႃ 14 ဝၼ်းၶႃႈ။ ယႃႇပေၽွမ်ႉၵႂႃႇတၢင်းလႂ်ၶႃႈ။ ၵူၼ်းဢၼ်ၸၢင်ႈၸပ်းတိတ်းတၢင်းပဵၼ်ငၢႆႈၼႆႉ လုၵ်ႈဢွၼ်ႇ ၵူၼ်းထဝ်ႈ ၵူၼ်းႁႅင်းၶၢမ်ႇတူဝ်ဢေႇလႄႈ ၵူၼ်းမီးတၢင်းပဵၼ်ယၢဝ်း သီးၶဵဝ်တူၺ်းတူဝ် ၼလူင်းယေႃးၵႃႇၸိူဝ်းၼၼ်ႉၶႃႈဢေႃႈ။ ၽူႈပွင်ပဵၼ်လႆႈႁဝ်းၶဝ်တင်းသဵင်ႈ သင်ဝႃႈၶႂ်ႈလူႇတၢၼ်း ၶိူင်ႈၸႂ်ႉတိုဝ်း ၽၢႆႇပၢႆးယူႇလီၼႆၸိုင် မႃးလူႇတၢၼ်းလႆႈ တီႈႁူင်းယႃလူင် ဝဵင်းမိူင်းၵိုင်ႁဝ်းၼႆႉလႆႈယူႇၶႃႈဢေႃႈ။ ဢွၼ်ၵၼ်ၽွမ်ႉၵၼ်ၵႅတ်ႇၶႄႁႄႉၵင်ႈ ႁင်းၽႂ်ႁင်းမၼ်း ႁႂ်ႈယူႇလီလွတ်ႈၽေးၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။